လွင်ႈလႆႈၽဝသေႃးတႃႇပၼ်ႇၼၼ်ႉ ဢမ်ႇမေႃလူႉႁၢႆၵႂႃႇပႅတ်ႈၶိုၼ်း။ ၸဝ်ႈႁဝ်းၶဝ်ဢိူၺ်း မႁႃႇၽူႇတရူႇပ ဢၼ်ပဵၼ်ထၢတ်ႈလိၼ် ၼမ်ႉ ၾႆး လူမ်း သီႇယိူင်ႈၼႆႉ ယင်းၸၢင်ႈပိူင်ႈၸၢင်ႈလူႉ ပဵၼ်ၵႂႃႇတၢင်ႇၸိူဝ်းပႅတ်ႈၼၼ်ႉယဝ်ႉ။ ၵူၺ်းၵႃႈ ၸုမ်းၸိူဝ်းဢရိယသႃႇဝၵ တီႈၼႂ်းသႃႇသၼႃႇၼႆႉ ပဵၼ်ၽူႈမီးၸႂ်သတ်ႉထႃႇယုမ်ႇယမ် ဢၼ်ယၢင်ႈလူင်းမၼ်ႈၵိုမ်း ဢမ်ႇသၼ်ႇ ဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ ၼႂ်းထမ်းတြႃးၽြႃးပဵၼ်ၸဝ်ႈ ၼႂ်းသင်ႇၶႃႇၽြႃးပဵၼ်ၸဝ်ႈၼၼ်ႉယဝ်ႉ။ တၵ်းဢမ်ႇၸၢင်ႈပိူင်ႈ ဢမ်ႇၸၢင်ႈလူႉ ဢမ်ႇၸၢင်ႈပဵၼ်ၵႂႃႇတၢင်ႇၸိူဝ်းလႆႈလႃးလႃးၼၼ်ႉယဝ်ႉ။ ၶေႃႈဢၼ်ဝႃႈ ပဵၼ်ၽူႈမီးၸႂ်သတ်ႉထႃႇယုမ်ႇယမ် ယၢင်ႈလူင်းမၼ်ႈၵိုမ်း ဢမ်ႇသၼ်ႇ ဢမ်ႇၶွၼ်း တီႈၼႂ်းၽြႃးပဵၼ်ၸဝ်ႈ တႄႇၵႂႃႇၸိူဝ်းၼၼ်ႉယဝ်ႉသေ သမ်ႉတေပိူင်ႈ တေလူႉ ပဵၼ်ၵႂႃႇတၢင်ႇၸိူဝ်း ထိုင်တီႈၶဝ်ႈထိုင်ငရၢႆး ၸၢတ်ႈပၢၼ်တိရိတ်ႉသၢၼ်ႇ ၸၢတ်ႈပၢၼ်ပိတ်ႉတႃႇ ၼင်ႇၼႆၼၼ်ႉ ဢမ်ႇၸႂ်ႈထႃႇၼ ဢၼ်ပဵၼ်မီးမႃးလႆႈလႃးလႃးၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း မႁႃႇၽူႇတရူႇပ ဢၼ်ပဵၼ် ထၢတ်ႈလိၼ် ၼမ်ႉ ၾႆး လူမ်း သီႇယိူင်ႈၼႆႉ ယင်းၸၢင်ႈပိူင်ႈၸၢင်ႈလူႉ ပဵၼ်ၵႂႃႇတၢင်ႇၸိူဝ်းပႅတ်ႈၼၼ်ႉယဝ်ႉ။ ၵူၺ်းၵႃႈ ၸုမ်းၸိူဝ်းၸဝ်ႈဢရိယသႃႇဝၵ ၼႂ်းသႃႇသၼႃႇၼႆႉ ပဵၼ်ၽူႈမီးသိၼ်တင်းလၢႆ ၸၼ်ႉသႅၼ်းဢၼ် ဢရိယၸဝ်ႈၶဝ်ႁၼ်ၸႂ်ၸွမ်းၼၼ်ႉ တၵ်းဢမ်ႇၸၢင်ႈပိူင်ႈ ဢမ်ႇၸၢင်ႈလူႉ ဢမ်ႇၸၢင်ႈပဵၼ်ၵႂႃႇတၢင်ႇၸိူဝ်းလႆႈလႃးလႃးၼၼ်ႉယဝ်ႉ။ ၶေႃႈဢၼ်ဝႃႈ ပဵၼ်ၽူႈမီးသိၼ်တင်းလၢႆ ၸၼ်ႉသႅၼ်းဢၼ် ဢရိယၸဝ်ႈၶဝ်ႁၼ်ၸႂ်ၸွမ်းယဝ်ႉၼၼ်ႉ သမ်ႉဝႃႈတေပိူင်ႈ တေလူႉ တေပဵၼ်ၵႂႃႇတၢင်ႇၸိူဝ်း ထိုင်တီႈၶဝ်ႈထိုင်ငရၢႆး ၸၢတ်ႈပၢၼ်တိရိတ်ႉသၢၼ်ႇ ၸၢတ်ႈပၢၼ်ပိတ်ႉတႃႇ ၼင်ႇၼႆၼၼ်ႉ ဢမ်ႇၸႂ်ႈထႃႇၼ ဢၼ်တေပဵၼ်မီးမႃးလႆႈလႃးလႃးၼၼ်ႉယဝ်ႉ။